ၽိတ်းၵၼ်မႃးၵေႃႈ လူႉယဝ်ႉပေႉသႄႉၼႄႇ ၶိုၼ်းမႄႈႁိူၼ်းယေးႁဝ်း မိူဝ်ႈၼႆႉလႃႈၵေႃႈယႃႇ တႃႇမိူဝ်ႈဝၼ်းၽုၵ်ႈတႄႉၸဝ်ႈ မီးတိၼ်ထုၵ်ႇမေႃယၢင်ႈ မီးမိုဝ်းထုၵ်ႇမေႃၵမ် ႁဝ်းႁူမ်ႈမူႇၶဝ်ႈႁူမ်ႈၼမ်ႉတဝ်ႈ ႁဝ်းလိုဝ်ႈသဝ်းႁူမ်ႈၸၢႆႇၶႃႈလဵဝ် တူၺ်းမိူၼ်ၼင်လိၼ်ႉလႄႈၶဵဝ်ႈ မၢင်ပွၵ်ႈၸၢင်ႈၶူပ်းၺႃးၵၼ် ပိူၼ်ႈတႄႉၸေႃႇၼႃႇ ပီႈၼွင်ႉၽိတ်းၵၼ် ၵဝ်ဢူၼ်မေႃၵၼ်ၼႆ ပိူၼ်ႈတႄႉၸေႃႇၼႃႇ ပီႈၼွင်ႉတိုၵ်းၵၼ် ႁဝ်းလီႁူႉတူဝ်ယဝ်ႉ။ ႁဝ်းၽိတ်းသေပိူၼ်ႈမူတ်းဢႃႈ။ ဢေႃႈၶႃႈ။ ၼေႃႈ။ ဢေႃႈ ႁဝ်းၶႃႈလႆႈဝႃႈ ဢၼ်ႁူႉသေလႄႈႁဵတ်းၽိတ်းၼႆႉ မၼ်းၽိတ်းသေပိူၼ်ႈယဝ်ႉ။ ဢမ်ႇႁူႉသေႁဵတ်းၽိတ်းၼႆႉ ယွၼ်ႉပိူဝ်ႈမၼ်းဢမ်ႇႁူႉလူး။ ဢေႃႈၶႃႈ။ ဢၼ်ၼိုင်ႈၼႆႉၵေႃႈၼေႃႈ မၼ်းၵေႃႈထၢင်ႇဝႃႈပဵၼ်ၽွၼ်းလီ။ ဢေႃႈၶႃႈ။ ထၢင်ႇဝႃႈတေမီးၽွၼ်းလီ။ ဢေႃႈၶႃႈ။ ၵူၺ်းၼႃႇ ၽွၼ်းၸႃႉသမ်ႉၼမ်သေၽွၼ်းလီၶႃႈ ၵႂႃႇၼႆႉၵေႃႈ မၼ်းၵႂႃႇႁဵတ်းၽိတ်းၼႆႉ ႁဝ်းၶႃႈလူဝ်ႇၶႂၢင်းၵၼ်။ ဢေႃႈၶႃႈ။ ၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ဢၼ်ပဵၼ်ယူႇၼႂ်းမိူင်းႁဝ်းၼႆႉတင်းသဵင်ႈၼေႃႈ လီၶေႃးၶူမ် လီၸၢင်ႈၸႂ်သေပိူၼ်ႈတႄႉ။ ဢေႃႈၶႃႈ။ ပေႃးႁဝ်းၶႃႈတေဢဝ်မႃႇၼ တေႃးသ ဢတ်ႉတ ဢေႃႈၶႃႈ။ ႁဝ်းၽၢၼ်ဝႆႉမဵတ်ႉတႃႇလူး။ ဢေႃႈၶႃႈ။ ၸႂ်ႈၶႃႈ။ ဢေႃႈၶႃႈ။ တႆးႁဝ်းၽၢၼ်ဝႆႉမဵတ်ႉတႃႇဢေႃႈ ဝၼ်းၶဝ်ႈမႃးၼႆႉ ၵွပ်ႈဝႃႈၽၢၼ်မဵတ်ႉတႃႇလႄႈ တူၺ်းဢၼ်လႂ်ၵေႃႈ ဢမ်ႇၶႂ်ႈႁူႉၸၵ်းၵၼ်ၼႃႇ။ ဢေႃႈၶႃႈ။ ၼေႃႈ။ ဢေႃႈၶႃႈ။ ၵေႃႈၵႂၢမ်းႁဝ်းပွင်ႇၵၼ် ထၢင်ႇႁၢင်ႈလႃႇၵၼ် ထၢင်ႇႁၢင်ႈသႄႉၵၼ် ထၢင်ႇႁၢင်ႈတႅမ်ႈလိၵ်ႈႁေလႃႇၵၼ် ၼႄၵၼ် ၸၼ်ႁၢင်ႈလူၼ်ႉလႃႇသႂ်ႇၵၼ်။ ဢေႃႈၶႃႈ။ ဢၼ်ၼႆႉမၼ်းပဵၼ်ၽွၼ်းလီသင်။ ဢေႃႈၶႃႈ။ တႃႇၸိူဝ်ႉၶိူဝ်းၼႆႉ ႁဝ်းၶႃႈလူဝ်ႇပွင်ႇၸႂ်။ ဢေႃႈၶႃႈ။ ၼေႃႈ။ ဢၼ်တီႈၵူၼ်းႁဝ်းၶႃႈၼႆႉ မၼ်းၵေႃႈတေမီးယူႇ တီႈၽိတ်းတီႈပိူင်ႈ။ ဢေႃႈၶႃႈ။ ႁဝ်းၶႃႈႁင်းမၼ်း။ ဢေႃႈၶႃႈ။ ႁဝ်းၶႃႈမီးဢဝ်လႄႈ။ ဢေႃႈၶႃႈ။ ၼေႃႈ လွင်ႈတႅမ်ႈၵႂၢမ်းၵေႃႈလီ ပၼ်ႁႅင်း ပူၵ်းတိုၼ်ႇလႄႈၼေႃႈ။ ဢေႃႈၶႃႈ။ ႁႂ်ႈဢၼ်ၸိူဝ်းတိုၵ်ႉငဝ်ၼွၼ်းယူႇလႄႈ သင်သူတ်းၼွၼ်းၼႃႇ မိူၼ်ၼင်ႇပီႈၸၢႆးမူးႁဝ်း ယၢမ်ႈၵႆႉသင်ႇသွၼ်ၼၼ်ႉၼေႃႈ။ ဢေႃႈၶႃႈ။ ႁႂ်ႈမၼ်းပေႃး ၵူႈၵေႃႉၶႃႈၵေႃႈ ဢမ်ႇၸႂ်ႈပီႈၸၢႆးမူးႁဝ်း ဢမ်ႇၵႃးပီႈၸၢႆးမူးႁဝ်းၵူၺ်းၼေႃႈ။ ဢေႃႈၶႃႈ။ မိူၼ်ၼင်ႇၶူးသြႃႇၸၢႆးၶမ်းလဵၵ်ႉႁဝ်းၶဝ်ၵေႃႈလီၼေႃႈ။ ဢေႃႈၶႃႈ။ ပီႈသၢႆမၢဝ်းႁဝ်းၶဝ်ၵေႃႈလီၼေႃႈ။ ၸိူဝ်းဢၼ်ပၢႆးမွၼ်းႁဝ်းၶႃႈ ၵူႈၸဝ်ႈၸဝ်ႈၼေႃႈ။ ဢေႃႈၶႃႈ။ မိူၼ်တႄႇဢဝ် သႃၶႃႁႃႈႁဝ်းၶဝ်ၼေႃႈ။ ဢေႃႈၶႃႈ။ ပီႈသၼ်လွႆႁဝ်းၶဝ်ၼေႃႈ၊ ပီႈၸၢႆးတႃႇဢူးၶဝ် ၶူးလဵၵ်ႉႁဝ်းၶဝ် ၸိူဝ်းၼႆႉ လႆႈဝႃႈ တူင်ႇဝူင်းၸိုင်ႈလႅဝ်းၵေႃႈလီ ၸုမ်းပၢႆးမွၼ်းႁဝ်း ဢၼ်မီးယူႇၼႂ်းဝဵင်းၵေႃႈလီၼေႃႈ။ ဢေႃႈၶႃႈ။ ပေႃးမႃးတူၺ်းၼႂ်းပၢၼ်ၵဝ်ႇႁဝ်းၼႆႉၵေႃႈ ဢၼ်ႁွင်ႉႁေလႄႈ ႁၵ်ႉၸိူဝ်ႉၸၢတ်ႈတင်းသဵင်ႈ ဢေႃႈၶႃႈ။ ႁေလႄႈ ႁွင်ႉၵေႃႈမၼ်းမီးလူး။ ဢေႃႈ ဢၼ်ပဵၼ်သင်ႇၶႃႇရႁၢၼ်းႁဝ်းၼႆႉၵေႃႈ ဢဝ်တြႃးသေႁေႃးပၼ်ၼေႃႈ။ ဢေႃႈၶႃႈ။ မိူၼ်ၸဝ်ႈၶူးလူင်ႁဝ်းၼေႃႈ ၵၼ်ႇတေႃး ဢေႃႈ သႃႇထု ယွၼ်းဝႆႈသႃ ၸဝ်ႈၶူးလူင်ႁဝ်း တွၵ်ႇတႃႇထမ်ႇမသႃႇမိၼႆႉ လႄႈသင်ၼေႃႈ ၶူးဝႃးပေႃႈဝုၼ်းၸုမ်ႉႁဝ်းၶႃႈ ၸိူဝ်းၼႆႉလႄႈသင်ၼေႃႈ ၸဝ်ႈၶူးသုၶမ်းႁဝ်းၶဝ်လႄႈသင် ၸဝ်ႈသြႃႇပွင်ႇၺၢၼ်ႇၼေႃႈၶဝ်လႄႈ ၸဝ်ႈသြႃႇပေႃႈတီႇဝဵင်းၶဝ်လႄႈသင်ၼေႃႈ။ ဢေႃႈၶႃႈ။ ၸိူဝ်းၼႆႉ ၸဝ်ႈသြႃႇႁဝ်း ၵူႈတူၼ်ၵူႈပႃး ဢၼ်ႁၵ်ႉၼိူဝ်သႃႇသၼႃႇ မၼ်းၵေႃႈတေလႆႈဝႃႈ ၶပ်ႉတၢမ်းၵၼ်ၵၼ်လူး။ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽဵင်ႇထုင်း ၽႃႇသႃႇ သႃႇသၼႃႇ မၼ်းၵေႃႈတၢမ်းၵၼ်။ ဢေႃႈၶႃႈ။ ဢမ်ႇဝႄႈလွတ်ႈလႆႈၵၼ်ၼႃႇ။ ဢေႃႈၶႃႈ။ ၶဝ်ၸဝ်ႈၵေႃႈႁၵ်ႉတႄႉတႄႉ။ ဢေႃႈၶႃႈ။ ၵေႃႈႁဝ်းၵေႃႈ ၵုမ်းၵူၼ်းၼုမ်ႇႁဝ်းၶႃႈၼႆႉ ၶႃႈဝႃႈ ယႃႇပေၵႂႃႇယွင်ႈဢၼ်ၼိုင်ႈၼေႃႈ သႄႉဢၼ်ၼိုင်ႈ ၼဵၵ်းဢၼ်ၼိုင်ႈၼႆႉ ဢမ်ႇလီ။ ဢေႃႈၶႃႈ။ လိူၵ်ႈလႆႈမၼ်းၽိတ်းၵႂႃႇယဝ်ႉၼႆ ၵူၼ်းၵေႃႉၼၼ်ႉ ႁဝ်းတေႁဵတ်းႁိုဝ်ႁႂ်ႈမၼ်းတေယႃႇပေၽိတ်း။ ဢေႃႈၶႃႈ။ ၼေႃႈ။ ဢေႃႈ။ မိူၼ်ဝႆႉမိူၼ်ၼင်ႇဝႃႈပဵၼ်ၵူၼ်းၼၢဝ်လႃႈ။ ဢေႃႈၶႃႈ။ မၼ်းၼၢဝ်ၼႆ မၼ်းပဵၼ် ဢမ်ႇယူႇလီၼႆ မၼ်းပဵၼ်တွင်ႉၸဵပ်းႁႃႉ ႁူဝ်ၶႆႈႁႃႉ။ ဢေႃႈၶႃႈ။ ၼေႃႈ။ ဢေႃႈၶႃႈ။ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈႁႃဢီႈယႃမၼ်းႁႂ်ႈလႆႈ တွင်ႈပၼ်ၵိၼ်။ ပေႃးမၼ်းတွင်ႉၸဵပ်း ႁဝ်းၵေႃႈပၼ်ၵိၼ်ယႃႁူဝ်ၶႆႈၵေႃႈ မၼ်းၶႅၼ်းၼေႃႈ။ ၶႅၼ်းၶႃႈ။ ႁူဝ်ၶႆႈႁဝ်းသမ်ႉၵႂႃႇယႃတွင်ႉပိၵ်ႉၵႂႃႇပၼ်မၼ်းၵေႃႈ ၶႅၼ်းၼႃႇ။ ၸႂ်ႈ။ လူမ်းမႆႈၶႅၼ်းၶႃႈ မၼ်းၼႂ်းၶႃႈ ဢမ်ႇၸႂ်ႈၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ဢၼ်ၼႆႉႁဝ်းၶႃႈ ႁႂ်ႈမေႃပၼ်ႁႅင်းၸႂ်ၵၼ်ၶိုၼ်းၼေႃႈ။ ဢေႃႈၶႃႈ။ ႁဝ်းႁွင်ႉၽဵင်းႁွင်ႉၵႂၢမ်းၵေႃႈ တီႈဢၼ်ၽိတ်းပိူင်ၼၼ်ႉ ႁဝ်းဝႆႉလႄႈ ႁဝ်းယႃႇပေၵႂႃႇသေႇတိၵ်းတိၵ်း မိူၼ်ႁဝ်းယႃႉဢုင်ႇသီႇမႃႇၼေႃႈ။ ဢေႃႈၶႃႈ။ ဢုင်ႇသီႇမႃႇမၼ်းၵေႃႈမဵၼ် ႁဝ်းႁူႉယူႇလူး။ ဢေႃႈၶႃႈ။ သမ်ႉတေ ၵႆႇဢမ်ႇၶႄႇ ပဵတ်းဢမ်ႇယႃႉ ႁဝ်းသမ်ႉတေၵႂႃႇဢဝ်မိုဝ်း ဢဝ်ၶွၼ်ႉၼႆႉ သေႇတိၵ်းတိၵ်းၵေႃႈ ႁဵတ်းႁႂ်ႈဢုင်ႇသီႇမႃႇမဵၼ်ၼႆတႄႉ။ ဢေႃႈၶႃႈ။ မဵၼ်ၼႆႉ ၽႂ်တေယူႇယၢပ်ႇလႃႇ။ ဢေႃႈၶႃႈ။ ပဵၼ်ႁဝ်းၶႃႈၵူၺ်းမိူဝ်ႈ။ ဢေႃႈၶႃႈ။ ႁဵတ်းႁႂ်ႈပႅင်းၸင်းၵၼ်တိၵ်းတိၵ်းၵေႃႈ ပဵၼ်ၽႂ်သုမ်းလႃႇ။ ၵူၼ်းတၢင်ႇၶိူဝ်းဢမ်ႇသုမ်းၼေႃႈ။ ဢေႃႈ။ ပဵၼ်တႆးလူင်ႁဝ်းၼႆႉၶႃႈ။ ၸႂ်ႈၶႃႈ။ ၸႂ်ႈၶႃႈ။ ၵွပ်ႈၼႆ ႁဝ်းယႃႇပေၽၢၼ်မဵတ်ႉတႃႇ။ ဢေႃႈၶႃႈ။ ႁဝ်းၽၢၼ်သင်ၵေႃႈ ယႃႇပေၽၢၼ်မဵတ်ႉတႃႇၼၼ်ႉၼေႃႈ။ ဢေႃႈၶႃႈ။ ႁႂ်ႈမဵတ်ႉတႃႇၸွမ်းၵၼ်ႁႄႉ ႁၼ်ထိုင်ႁႂ်ႈလူဝ်ႇဝူၼ်ႉႁၼ်လီၵၼ်လီၼမ်ၼမ်။ ပေႃးႁဝ်းၶႃႈ ၵႂႃႇသႄႉၵၼ် ၵႂႃႇၼႄးၵၼ် ၵုမ်ႇလႃႇၵၼ်ႁႄႉၼႆၵေႃႈ တေႁဵတ်းၸႂ်ပဵၼ်ၸႂ် တေႃးသ မေႃးႁ မႃးၵေႃႈ ၵူၼ်းႁႂ်ႈၵိၼ်ဢၢႆၽိုၼ်ႉဢၢႆၽႆးၶႃႈလူး။ ဢေႃႈၶႃႈ။ ယဵၼ်းလႆႈပွၵ်ႈ မၼ်းၵေႃႈဢမ်ႇယဵၼ်းလႆႈပွၵ်ႈ။ ဢေႃႈၶႃႈ။ ၼေႃႈ မိူၼ်ဝႃႈလီဢႃႈ။ ဢေႃႈၶႃႈ။ လီတႄႉၶႅမ်ႉၵျႃႉ။ ဢေႃႈၶႃႈ။ ၵွႆး ပၵတိယႃႈမၼ်းၶူမ်ဢေႃႈ။ ၼႃႇ။ ဢေႃႈ။ လီသင်ၵေႃႈယဝ်ႉ မၼ်းၵေႃႈမီးၵူႈမဵဝ်းၶႃႈ မိူဝ်ႈလႃႇၼေႃႈ။ ဢေႃႈၶႃႈ ဢေႃႈၶႃႈ။ မၼ်းၵေႃႈယူႇလိုၵ်ႉလိုၵ်ႉၼေႃႈ။ ဢေႃႈၶႃႈ။ ယူႇႁိမ်းၵႄႈတပ်းၶႃႈၼေႃႈ။ ဢေႃႈၶႃႈ။ လီၵူၼ်းႁဝ်းၵေႃႈလီ ၵႆႇၵေႃႈလီၼေႃႈ လီပႃၵေႃႈလီ မၼ်းၵေႃႈယူႇၼႂ်းတူဝ်ၵူၼ်းႁဝ်းၼႃႇ။ ဢေႃႈၶႃႈ။ လီၼႃႇ ၵူၺ်းၵႃႈ ပေႃးမၼ်းတႅၵ်ႇၼႃႇ မၼ်းၶူမ်တႄႉဢေႃႈ။ ၶူမ် ဢေႃႈ။ ၼေႃႈ။ ဢေႃႈၶႃႈ။ ၶူမ်ၵႃႈႁိုဝ် တႆးႁဝ်း လႆႈၶၢမ်ႇမႃးယူႇ ၼမ်ႉတွၼ်းၽွၼ်းယွၼ်ႈမၼ်းၼေႃႈ။ ဢေႃႈၶႃႈ။ ၽွၼ်းလီၵေႃႈ ၸိူင်ႉႁိုဝ် ၽွၼ်း ႁူမ်ႈသၢင်ႈသဵင်ႁွမ်းၵၼ်ၸိုင် တေတင်ႈပႅင်းယုင်ႈၵေႃႈ ပွႆးဢမ်ႇၶိုၼ်ႈ ပိူင်တိုၼ်းၾိင်ႈၾႃႉႁၢင်ႈၸႃႉ ၵွင်မွင်းသႅင်သၢမ်ဢၼ် ၵွင်မွင်းသႅင်သၢမ်ဢၼ်။